မႂ်ႇသုင်ၶႃႈ မႂ်ႇသုင်ၵေႃႈ ၶႃႈ ၼၢင်းသႅင်ၶႃႈ။ မိူဝ်ႈၼႆႉ ၸဝ်ႈသၢႆၵိၼ်ၼေႃႈ တေမီးဢီႈသင်မႃးၵိၼ်ၼေႃႈ။ ၶႃႈလႆႈၵႂႃႇလႄႇ တၢင်းၼွၵ်ႈမႃးၶႃႈၼႃႈ။ ႁဝ်းၶႃႈတေမႃးၵိၼ်ဢၼ်ၼႆႉၶႃႈ တႄႉတႄႉၼေႃႈ ၶႃႈၼႃႈ။ ဢၼ်ၼႆႉၶႃႈၼႃႈ ႁႂ်ႈဢူၺ်းၵေႃႉၶဝ်လႆႈသိုဝ်ႉၶႃႈ။ ၼႆႉၶႃႈ ၼႆႉၶႃႈ ၸိုဝ်ႈဝႃႈ ၵႆႇပွပ်ႉ ၼႆႉၶႃႈ ယူႇၼႆႉၼေႃႈ။ ၶဝ်ၵေႃႈ မေႃလိၵ်ႈထႆးၶႃႈၼႃႈ ၼႆႉၼႃႈ။ တူၺ်းဢၼ်ၼၼ်ႉၵေႃႈ ၶဝ်ၼႆႉၼေႃႈ ၶဝ် လူတ်ႉ တင်ႈတိူမ် ၼႆၶႃႈၼႃႈ။ ၼႆၶႃႈ ၼႆၶႃႈ။ ထူင်ၼိုင်ႈၶႃႈၼႃႈ။ ယဝ်ႉၵေႃႈ မီးဢိၵ်ႇႁႅင်း တိုဝ်ႉ မီးထႅင်ႈ မီးထႅင်ႈ ၼႆႉၶႃႈၼႃႈ။ ဢဝ်ၶႃႈ မႃးၵိၼ်ၸွမ်းမိူၼ်ၵၼ်ၼေႃႈ ၵေႃႈၶႃႈၼေႃႈ။ ဢၼ်ၼႆႉၵေႃႈ မိူၼ်ၵၼ်ၶႃႈ။ ၼႆႉၵေႃႈ ၶဝ်ၶဵၼ်ဝႃႈ ၵႆႇပွၵ်ႉ ၼႆႉၶႃႈ။ ၵႆႇႁဝ်းၶႃႈၵေႃႈ ဢမ်ႇဢဝ်ၼႃႈ။ တူၺ်း ဢူၺ်းၵေႃႉၶႂ်ႈၵိၼ်ၵေႃႈ တူၺ်းၵေႃႈ သိုဝ်ႉၸွမ်းၵၼ်ၼႃႈ တူၺ်းၼႃႈ။ မီးယူႇသွင်မဵဝ်းၶႃႈၼေႃႈ။ ၵေႃႈလႆႈ ဢၼ်ၼႆႉ လုၵ်ႈၸိၼ်ႉၶႃႈ ဢၼ်ၼႆႉ လုၵ်ႈၸိၼ်ႉၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈ တေမႃးၵိၼ်ၸွမ်းၵၼ် သၢမ်ဢၼ်ၼႆႉၶႃႈ သၢမ်မဵဝ်းၼႆႉၶႃႈ။ မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးၽူပ်ႉၵၼ် ၼႂ်းၶွင်ႇသၢႆၵိၼ်ၼႃႈ ထႅင်ႈၶႃႈ။ ၸွမ်းၼင်ႇ ဢၼ်ၶႃႈၼႆႉ ၼမ်းၵႂႃႇမိူဝ်ႈၵႆႈၶႃႈၼႃႈ ၼႆႉၶႃႈ။ ၶူဝ်မႃးယဝ်ႉ တေမိူဝ်ႈၼႆႉၶႃႈၼႃႈ ၵေႃႈၶႃႈ ၶဝ်ႈမုၼ်းတင်းသဵင်ႈ ဢဝ်ၵႂႃႇၼႃႈၶႃႈ။ ၶႃႈတူၺ်းၵေႃႈ ၽူႈၶူႈၶဝ်ၼႆႉၶႃႈ ၵေႃႈလႆႈၵိၼ်ၶႃႈ။ ၼႆႉတႄႉၵေႃႈ တေမီးသၢမ်မဵဝ်းၶႃႈၼႃႈ၊ လုၵ်ႈၸိၼ်ႉ လႄႈၵေႃႈ ၼိူဝ်ႉၵႆႇ ၼိူဝ်ႉၵႆႇယၢင်ႈႁူဝ်ဝႃႈ မီးၸိုဝ်ႈၼႆႉ မီးသွင်မဵဝ်းၸိူင်ႉၶႃႈ။ ၵေႃႈမႃးၵႆႉၼေႃႈ ၶႃႈၵေႃႈဢမ်ႇမေႃၶႃႈၼႃႈ ၶႃႈၼႃႈ ၼႆႉၶႂ်ႈလႆႈဝႃႈၼႆဝႃႈၼႃႈၶႃႈ။ สุดยอดเลย นี่ครับ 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 လုၵ်ႈၸိၼ်ႉ လုၵ်ႈၸိၼ်ႉဢၼ်လႂ်ၵေႃႈ ဢရႃႇၼႆႉၼေႃႈ။ ၼမ်ႉၸိမ်ႈၶႃႈ ၵမ်းၼႆႉပဵၼ်ၼမ်ႉၸိမ်ႈၵႆႇၶႃႈၼႃႈ ၼမ်ႉၸိမ်ႈၵႆႇ။ ဢရွႆႇ။ ၼႆႉၵေႃႈ ၶဝ်ၸမ်ၸမ်ဢိတ်းဝႃႈ ၵမ်းၼႆႉၵေႃႈ ၶဝ်တေဝႃႈ ဢမ်ႇႁၼ်မေႃႈၼႆၼႆႉၶႃႈၼႃႈ။ ယွတ်ႈ ၵမ်းၼႆႉၶႃႈ မႃးၼႆႉ။ ဝၢၼ် ဢိၵ်ႇၸႂ် ၼႆႉထႅင်ႈဢၼ်ၶႃႈၼႃႈ၊ မိူဝ်ႈၵႆႈထႅင်ႈမဵဝ်း ၼႆႉထႅင်ႈမဵဝ်းၶႃႈ မိူဝ်ႈၵႆႈ ၵပ်းၼမ်ႉၸိမ်ႈ ၼႆႉၶႃႈ ၵေႃႈ ဢရႃႇမိူၼ်ၵၼ်ၼႆႉ ဢေႃႈ။ ၶႂ်ႈသိုဝ်ႉဢူၺ်းၵေႃႉၶဝ်ၸိုင် ၵူတ်းလၢႆႉ ၵူတ်းတိတ်းတၢမ်း သပ်ႉသၶရၢႆႉ ၵူတ်းသျႄးပၼ် ႁႂ်ႈၶႃႈႁဝ်းထႅင်ႈၶႃႈ။ ႁႂ်ႈၶႃႈလႆႈမီးႁႅင်းၸႂ် မႃးၵိၼ်ၼႆႉ ဢူၺ်းၵေႃႉၶဝ် မႃးဢဝ် ဢၼ်လႂ် ဢၼ်တီႈဝၢၼ်ဝၢၼ်မႃးၵိၼ် ႁႂ်ႈၵေႃႉၶဝ်ၵေႃႈလႆႈႁၼ်လႆႈတူၺ်းၼၼ်ႉၼႃႇ။ ၵမ်းၵူမ်ႈ ၵူတ်းလၢႆႉ ၵူတ်းတိတ်းတၢမ်းမၼ်းၵေႃႈ ၶႃႈႁဝ်းလႆႈၵိၼ်ၸိူင်ႉၼႆၼႃႇ။ မၼ်းဝၢၼ် မၼ်းဝၢၼ် တႄႉမၼ်းဝၢၼ် မၼ်းဢရွႆႇ ဢရွႆႇ။ จริงๆ เนี่ย ไม่ต้องกินกับน้ำเชื่อมหรอกครับ มันอร่อยอยู่แล้ว เขาทำมารสชาตินี้ให้หมดแล้ว ให้ครบหมดแล้ว เอามาทอดแล้วก็กินอย่างเดียวเลย လႄႈၵေႃႈ ၶဝ်သိုဝ်ႉၼႆ ဢီႈတႄႉမၼ်းၵေႃႈ ဢမ်ႇတွင်ႈပဵၼ်ၸွမ်းၼမ်ႉၸိမ်ႈမၼ်းၼႃႇ၊ ၶဝ်ႁဵတ်းမႃးယဝ်ႉ လဵပ်ႈလွႆးဢႃႈ၊ ၶၼ်မႃးၶူဝ်းၵိၼ်ၼႃႇၶႃႈၼႃႇ။ ၼႆႉ ဝၢၼ် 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 ၸိုဝ်ႈၵႆႇပွၵ်ႉ ၼႆႉၶႃႈ။ တႄႉမၼ်းၼႆႉ ရူတ်ႉၽဵတ်းၼႆႉၶႃႈၼႃႇ။ ထႃႈဝႃႈ ရူတ်ႉယၢင်ႇမုၼ်း ရူတ်ႉသပၢႆႇသီႇ ယၢင်ႇမုၼ်းၶဝ် မေႃၼႃႇၶႃႈၼႃႇ လိၵ်ႈထႆးၶႃႈၼႃႇ။ ဢွၼ်ႇၼႃႇၶႃႈ ဝႃႈၶႃႈ ၼႃႇၶႃႈ။ တင်းသုတ်းၵေႃႈ ၶႃႈယိၼ်းၸူမ်း ၵူၼ်းတီႈမႃး ၶဝ်ႈတူၺ်းပၼ်ဝီႇတီႇဢူဝ်ႇၶႃႈၼႃႇၶႃႈ။ ယိၼ်းၸူမ်းယႂ်ႇၼမ်ၼမ် ၵူၼ်းၵေႃႉၶဝ်မႃးတူၺ်းဝီႇတီႇဢူဝ်ႇၼႃႇၶႃႈၼႃႇ။ ယႃႇလိုမ်းၵူတ်းလၢႆႉ ၵူတ်းတိတ်းတၢမ်းၶႃႈၼႃႇ။ ႁၼ်ၶလိပ်ႉႁဝ်းၶႃႈၼႆၵေႃႈ ၸွႆႈၵူတ်းလၢႆႉ ၵူတ်းတိတ်းတၢမ်းမႃးၼိတ်းၼိုင်ႈၶႃႈ။ ယၢမ်းလဵဝ်ဝႃႈလိုမ်းၼႆ ယႃႇလိုမ်းၶႃႈၼႃႇ။ တိတ်းတၢမ်းႁႂ်ႈၼွႆႉ တိတ်းတၢမ်းႁႂ်ႈၼွႆႉ။ ၼႆႉၵေႃႈ ၼႆႉၶႃႈ ၼႆႉၶႃႈ။ ဝၢၼ် မႂ်ႇမႂ်ႇ ႁွၼ်ႉႁွၼ်ႉ။ ၵိၼ် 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 ၵိၼ်တိၵ်းတိၵ်းၵေႃႈၵိၼ် ၵိၼ်ဢမ်ႇလႆႈၵေႃႈၵိၼ် ဢၼ်ဝႃႈၼၼ်ၶႃႈ။ တေယွၼ်းပွၵ်ႈဢၼ်ၼႆႉၶႃႈၼႃႇ ၵေႃႈတေယွၼ်းပွၵ်ႈဢၼ်ၼႆႉၶႃႈၼႃႇ။ ၼႂ်းဢၼ်တၢင်းသုတ်းၼၼ်ႉ ၼိူဝ်သုတ်းၶႃႈၼႃႇ လႆႈ။ ၶႃႈ ၵေႃႈ ယႃႇလိုမ်းၵူတ်းလၢႆႉ ၵူတ်းတိတ်းတၢမ်းမၼ်းလႆႈၶႃႈ။